မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းပွင်ႇလႅင်း ယွၼ်းတၢင်းၸွႆႈထႅမ်ၼႆၶႃႈဢေႃႈ။ မီးၽူႈၸၢႆးၵေႃႉၼိုင်ႈၶႃႈ လႆႈၸွႆႈထႅမ်ၵူၼ်းသွင်ၵေႃႉၽူဝ်မေး ယူႇတၢင်းပွတ်းတွၼ်ႈဝဵင်းပၢင်လူင်လွႆလႅမ် ၶဝ်ႁဵတ်းၵၢၼ်တီႈၼႂ်းမိူင်းထႆးတီႈၼိုင်ႈ တီႈဝဵင်းၵဵင်းမႆႇၼႆၶႃႈဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၵူၼ်းသွင်ၵေႃႉၽူဝ်မေးၼၼ်ႉ လၢတ်ႈတီႈၽူႈၸၢႆးၵေႃႉၼႆႉဝႃႈ ပဵၼ်ၵၢၼ်သင်ၵေႃႈယူႇ ပေႃးယဝ်ႉၵေႃႈတေယူႇၸွမ်းပေႃႈလဵင်ႉၼၢႆးၸၢင်ႈႁိုင်ႁိုင်ၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးတီႈမိူင်းထႆးယဝ်ႉၼႆၶႃႈ သွင်ၵေႃႉၽူဝ်မေးၼၼ်ႉ သမ်ႉမီးလွင်ႈၸိုၵ်းၵိၼ်ၸွမ်းသႅင်ႇၸွမ်းလၢၼ်ႉဝႃႈသင်ဝႃႈၸိူဝ်းၼႆႉ ဢဝ်ၵႂႃႇဢဝ်မႃး သမ်ႉမီးပၼ်ႁႃသင်ၵေႃႈဢမ်ႇႁူႉႁဵဝ်ၵေႃႈ ပၢႆႈၵႂႃႇတိတ်းတေႃႇၵပ်းသိုပ်ႇၸိူင်ႉႁိုဝ်ၵေႃႈဢမ်ႇလႆႈ တႃႇတေသၢႆႈၼီႈတႅၼ်းတၢင်ၶႃႈ။ သွင်ၵေႃႉၽူဝ်မေးၼၼ်ႉၵေႃႈ သမ်ႉမီးလွင်ႈတၢင်းယၢပ်ႇၽိုတ်ႇ ယွၼ်ႉၵွပ်ႈပိူဝ်ႈဝႃႈ ၵႃႈလၢႆးဝၼ်းၵေႃႈဢမ်ႇပေႃးၼမ် ၾၢႆႇၼိုင်ႈၵေႃႈ သမ်ႉႁဵတ်းၵၢၼ်ၵေႃႉလဵဝ် ယွၼ်ႉၵွပ်ႈပိူဝ်ႈဝႃႈ မီးလုၵ်ႈလဵၵ်ႉထူပ်းတၢင်းယၢပ်ႇၽိုတ်ႇဝႆႉယူႇ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈပွင်ႇလႅင်းထိုင်ပၼ် ၵူၼ်းသွင်ၵေႃႉၽူဝ်မေးၼၼ်ႉ ပွင်ႇၸႂ်ပၼ်လွင်ႈတၢင်းယၢပ်ႇၽိုတ်ႇသေၵေႃႈ သူင်ႇငိုၼ်းမႃးတႅၼ်းၼီႈၶိုၼ်းသေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ယွၼ်းတၢင်းၸွႆႈထႅမ်မႃး ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼႆ ဢၼ်ပဵၼ်ၸဝ်ႈၼီႈၼၼ်ႉ ပိူၼ်ႈၵေႃႈမႆႈ ပိူၼ်ႈၵေႃႈယွၼ်းယူႇတိၵ်းတိၵ်းၼႆၶႃႈၼေႃႈ။ ၽူႈၸၢႆးၵေႃႉၼႆႉၵေႃႈ ဢမ်ႇႁူႉဝႃႈတေလႆႈႁဵတ်းၸိူင်ႉႁိုဝ်ယဝ်ႉၼႆသေလႄႈ ၸင်ႇလႆႈပွင်ႇလႅင်းမႃးတီႈၶၢဝ်ႇသၢႆမွၵ်ႇႁွမ်သေ ႁႂ်ႈၸွႆႈပိုၼ်ၽၢဝ်ႇပၼ်ဢိတ်းၼိုင်ႈၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းသဵင်ၵၢင်ၸႂ် ၽူႈၸၢႆးၵေႃႉဢၼ်ယွၼ်းတၢင်းၸွႆႈထႅမ်မႃးၼႆၶႃႈၼေႃႈ။ ႁပ်ႉထွမ်ႇတူၺ်းၶႃႈ။ ဢၢႆႈႁၢၼ်ဢိူၺ်း ဢီႈဢွၼ်ႇဢိူၺ်း ၶိူဝ်မီးလႆႈသိမ်ႇမႃး ၶိူဝ်ၵႂႃႇယူႇလႆႈ တူၵ်းတီႈလႂ်ၼႆၵေႃႈ ငိုၼ်းဢၼ်ၶိူဝ်ထုၵ်ႇ ၸွမ်းလၢၼ်ႉဝႃႈ ၵႃႈၶဝ်ႈသၢၼ်ၸိူဝ်းၼၼ်ႉၵေႃႈ ဢူၼ်းမႃးပၼ်ပိူၼ်ႈၼႆႉ ယႃႇပေၶႂ်ႈၵႂႃႇၵိၼ်ၼင်ႇပိူၼ်ႈၸိူင်ႉၼၼ်ၼေႃႈ။ မိူဝ်ႈၶိူဝ်ဝႃႈ ၶိူဝ်ၶဝ်ႈမႃးၵေႃႈဝႃႈ ၶိူဝ်လၢတ်ႈၵဝ်လီလီ ၵဝ်ၵေႃႈႁွင်ႉၶိူဝ်ၶဝ်ႈမႃးဢေႈ။ ယွၼ်ႉပိူဝ်ႈၶိူဝ်ၵေႃႈဝႃႈ မိူင်းၼွၵ်ႈၼႆႉတုၵ်ႉၶ ႁၢပ်ႇယိုဝ်းႁၢပ်ႇယႃႉယူႇႁိုဝ်ၼၼ်ႉ တေပဵၼ်ၶီႈယႃႈၶီႈၽဵၼ်ယဝ်ႉၼႆ မႂ်းဝႃႈၼၼ်ၼင်ႇၵဝ်ႇ ၼႆမႂ်းၵေႃႈ ႁႂ်ႈၵဝ်ႁွင်ႉၶိူဝ်ၶဝ်ႈမႃး ၵဝ်ၵေႃႈႁွင်ႉၶိူဝ်ၶဝ်ႈမႃး ၵဝ်ၵၢၼ်ႉလၢတ်ႈတီႈပေႃႈလဵင်ႉမႄႈလဵင်ႉပၼ်လီလီ ၶိူဝ်သမ်ႉမႃးၼၼ်ႉ ပဵၼ်ၵူၼ်းၼႆႉ ယႃႇပေႁဵတ်းၵႃႈ မႂ်းဝႃႈ ႁဝ်းယူႇၵႃႈလႂ်ၵေႃႈ ပေႃးၼၼ် မၼ်းတိုၼ်းယူႇယၢပ်ႇ ဢၢႆႈဢိူၺ်း ဢေႈဢိူၺ်း ႁဝ်းပဵၼ်ၵူၼ်းၼႃႇ ႁဝ်းယႃႇပေၵႂႃႇႁႂ်ႈၼၼ်ႉၼင်ႇပိူၼ်ႈ ယူႇၵႃႈလႂ်ၵေႃႈ မၼ်းယူႇယၢပ်ႇ ပိူၼ်ႈႁဵတ်းၸိူင်ႉၼၼ်ၼႃႇ ယႃႇပေၵႂႃႇႁဵတ်းၼင်ႇပိူၼ်ႈ ဢၼ်ၶိူဝ်လူဝ်ႇသႂ်ႇၼီႈသႂ်ႇၶွတ်ႇပိူၼ်ႈၵေႃႈ ၶိူဝ်လႆႈငိုၼ်းဢဝ်ၵေႃႈ ၶိူဝ်ဢူၼ်းမႃးပၼ်ၼႃႇ တၢင်းၼႂ်းပိူၼ်ႈမႆႈၼႃႇ မႂ်းႁူႉ သႂ်ႇသႂ်ႇမႃး ပိူၼ်ႈဢမ်ႇၶႂ်ႈပၼ်ႁဝ်းၸိုၵ်းၵိၼ်ၼေႃႈ မႂ်းဝႃႈ ၵႂႃႇဢဝ်ဝႆႉတၢင်းဢၼ်ၸွင်ႇၶႂ်ႈၵိၼ်ၼႆၵေႃႈ ပိူၼ်ႈဢမ်ႇၶႂ်ႈၽွမ်ႉၶွင်ၶိူဝ်ၼၼ်ႉ ၵႂႃႇပႅတ်ႈယဝ်ႉလူး။ ၵူႈဝၼ်းဝၼ်းၼႆႉႁႃႉ ၸမ်လႆႈၵိၼ်ၽၵ်းလီလီၼၼ်ႉၼႃႇ ႁႃၵိၼ်ပီႈၵူၺ်ႈမႃး ယွၵ်ႇၵၼ်မႃးၼႆႉ ၽၵ်းၼွၵ်ႇ ၽၵ်းၵီႈၼႃႈ ၸိူဝ်းၼႆႉၵေႃႈၼႃႇ ၽၵ်းပႅင်းၵၼ်မႃး မႃးယၢင်ႈငွၵ်းၵၼ်မႃးၼႆႉ ဝၼ်းတၢင်းမိူင်းႁဝ်း ပေႃးၸိူင်ႉၼၼ် ပိူၼ်ႈပေႃးလူဝ်ႇလဵင်ႉမူၵေႃႈယဝ်ႉ မိူဝ်ႈဝႃး ပေႃးမႃးဢိၼ်းဢီးလူ မႃးႁၼ် ဢၼ်ပီႈသၢႆမွၵ်ႇႁွမ် တေဢဝ်လူင်းၼႆႉၼႆၵေႃႈ မႃး ဝူၼ်ႉႁၼ်ထိုင်ဝႃႈ ၵဝ်ယၢမ်ႈၸွႆႈမႂ်းမႃးၸိူင်ႉၼၼ်ၼႆၵေႃႈ မႂ်းသႂ်ႇမႃးပၼ်ၼႆၵမ်း ၵဝ်ယွၼ်းယႂ်ႇၼမ်ၼမ် ယႃႇပေၵႂႃႇႁႂ်ႈၼၼ်ၼင်ႇပိူၼ်ႈထႅင်ႈၼႃႇ မၼ်းလီ မႂ်းဝႃႈႁႂ်ႈၼင်ႇၽႂ်ၵႃႈလႂ်ၵေႃႈ မၼ်းလီၸိူင်ႉၼၼ် မႂ်းႁူႉ မိူဝ်ႈၶိူဝ်ၶႂ်ႈၶဝ်ႈမႃးတႄႉ ၶိူဝ်ဢွၼ်ႇဢွၼ်ႇဝွၼ်းဝွၼ်း ၶိူဝ်ႁၢင်ႈမေႃလၢတ်ႈၼႃႇ မႂ်းဝႃႈ ၵေႃႈယူႇ 130 40 ၵေႃႈယူႇ ၼႆ ၶိူဝ်ဝႃႈၵေႃႈ ၽိူဝ်ႇမႃးယဝ်ႉ ၶိူဝ်သမ်ႉမႃးသၢင်ႇၺၢၼ်ႇၵၼ်ၼႆ ႁဵတ်းၵဵင်ႈၽိတ်းၵၼ်ၼႆ ႁဵတ်းၵဵင်ႈမေႃးၵၼ်ၼႆ သမ်ႉဝႃႈ ႁဵတ်းၼၼ်လၵ်ႉပၢႆႈဢႃႇ ၸွမ်းၵၼ် ၼင်ႇမၼ်းလီႁဵတ်းႁႃႉ။ ဢူဝ်း ထၢမ်လႆႈၶိူဝ်ဝႃႈ ဢူဝ်း ထၢမ်လႆႈၶိူဝ်တႄႉ ၶိူဝ်ဝႃႈ တေသႂ်ႇယူႇ တေသႂ်ႇယူႇၼႆ ဢဝ်ယဵၼ်ၸိပ်း ဢဝ်ယဵၼ်ႁၢႆ ပိူၼ်ႈၵႃႈ ပိူၼ်ႈၼႆႉ ပိူၼ်ႈထၢမ် ပိူၼ်ႈယဵၼ်လႄႈၵၼ်ၼႃႇ ၸဝ်ႈလၢၼ်ႉပိူၼ်ႈထၢမ် ပိူၼ်ႈထၢမ်ၵဝ် ပိူၼ်ႈထၢမ်ၵဝ်ၵူႈဝၼ်း ၵူႈဝၼ်း မႂ်းဝႃႈ ႁဝ်းထၢမ်မိူဝ်းတၢင်းႁိူၼ်း တၢင်းပေႃႈမၢင်ႇ ပေႃႈၽၢႆႇမေးမၢင်ႇ သမ်ႉဝႃႈ ႁဝ်းပဵၼ်ၵူၼ်းထဝ်ႈလူး ႁဝ်းဢမ်ႇႁူႉသင် သမ်ႉဝႃႈ ႁဝ်းဢမ်ႇႁူႉသင် ႁဝ်းၵေႃႈႁႃၵိၼ်လႃႈ တႃႇလႆႈဝၼ်းၼၼ်ႉၵူၺ်း ဝႃႈပဵၼ်ပေႃႈပဵၼ်မႄႈ တၢၼ်ႇလီႁူႉၸွမ်း သမ်ႉမႃးဝႃႈၼၼ်။ ဝူၼ်ႉတူၺ်းလီလီလႄႈ ၵူၼ်းႁဝ်း ယႃႇပေၼၼ်ၼင်ႇပိူၼ်ႈၵႂႃႇ မၼ်းလီ မႂ်းဝႃႈ ၵဝ်ပေႃးၶၢမ်ႇၼႃႈလိၵ်ႈႁေ ႁွင်ႉၶိူဝ်မႃး ၵႆႈလၢၼ်ႉၵေႃႈ ၵဝ်ပေႃးၶၢမ်ႇ မႃးၶၢမ်ႇမၼ်း ၶိူဝ်ၸိုၵ်းၵိၼ်လႄႈဝႃႈ ၶိူဝ်သမ်ႉမႃးႁဵတ်းၼၼ်ၼၼ် ၼႃႈမႆႈၼႃႈႁွၼ်ႉၵၼ်ၼၼ်ႉၵႂႃႇႁေ ၵေႃႈၶိူဝ်မီး ၵေႃႈၶိူဝ်ဢူၼ်းဢိၼ်းမႃးပၼ်ႁေၼႃႇ ၵေႃႈဢမ်ႇၸၢင်ႈဢဝ်ၵႃႈလႂ်သႂ်ႇ ၵေႃႈလႆႈႁဵတ်းၵၢၼ်ၵေႃႉလဵဝ်ၵူၺ်း ၼိုင်ႈဝၼ်းၵေႃႈ ၵေႃႈလႆႈမဝ်သူမ်ႈ မိူဝ်ႈလဵဝ်ၵေႃႈလႆႈမဝ်သူမ်ႈ ၼိုင်ႈဝၼ်းလႆႈႁဝ်းတၵ်ႉၵႃႈၵူၺ်း တၵ်ႉၵႃႈၼႆႉ 20 ဝၢတ်ႇဝႃႈ မီး ဢဝ်ၵႃႈလႂ်မႃးသႂ်ႇပၼ်ၵၼ်ၼေႃႈ သႂ်ႇမႃးပၼ်ႁေ ၶိူဝ်လႆႈငိုၼ်းလိူၼ် ၶိူဝ်ၵေႃႈ ႁၼ်ထိုင်မိူဝ်ႈဢၼ်ၵဝ်ႁွင်ႉၶိူဝ်မႃး ၶိူဝ်ၵေႃႈႁၼ်ထိုင်ၵဝ်ဢိတ်းၼေႃႈ။ ၵိူဝ်ႁၼ်လူး မိူၼ်ႁိုဝ်ၵေႃႈ ၵဝ်မီးလွၼ်ႉလဵၵ်ႉဢေႈ ၵဝ်ဢမ်ႇၸၢင်ႈႁဵတ်းၵၢၼ်တင်းသွင်ၵေႃႉ လႆႈႁဵတ်းၵေႃႉလဵဝ်ၵူၺ်း ၵိူဝ်ႁၼ်လူး။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယေႃႈယမ်မၼ်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆယဝ်ႉၼႆၶႃႈဢေႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ ပေႃးယဝ်ႉၵေႃႈ ဢၼ်ၵူၼ်းသွင်ၵေႃႉၽူဝ်မေးၼႆႉ သမ်ႉပေႃးတေလႆႈႁပ်ႉထွမ်ႇႁပ်ႉၽူႈၼၼ်ႉၼႆ ယွၼ်းႁႂ်ႈပီႈၼွင်ႉၶႃႈၶဝ် ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ လွင်ႈၼႆႉတႄႉၵေႃႈၼႆၶႃႈ ႁဝ်းၼႆႉၵေႃႈ ၶတ်းၸႂ်တွင်ႈထၢမ်တူၺ်းၶႃႈၼေႃႈ လၢႆပွၵ်ႈလၢႆၵမ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈၸၢႆး တီႈဢၼ်လၢတ်ႈမႃးၼၼ်ႉၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ တိတ်းတေႃႇၵပ်းသိုပ်ႇယဝ်ႉ တိတ်းတေႃႇၸိူင်ႉႁိုဝ်ၵေႃႈဢမ်ႇလႆႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၸင်ႇထိုင်ၶၼ်ႈတီႈသမ်ႉပေႃးလႆႈပိုၼ်ၽၢဝ်ႇၸွမ်းႁႃၸိူင်ႉၼင်ႇၼႆၼႆၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။